ဝၼ်းထီႉ 2 လိူၼ်ၸူႇလၢႆႇၼႆႉ ၸဝ်ႈၵလႃးဢိၼ်းတီးယႃး ၸတ်းပွႆးသႃႇသၼႃႇႁိၼ်ႇတူႇ တီႈမိူင်းဢုတ်ႉတရႃႇပရႃႇတဵတ်ႉ ၵူၼ်းၼမ်ၼႃႇဢႃးလႃးလႄႈ ထိုင်တီႈယဵပ်ႇၵၼ်တၢႆ။ တီႈပၢင်ပွႆးၼၼ်ႉ ၽူႈၸတ်းပၢင်ၶဝ်ပၼ်ၶႂၢင်ႉ ၵူၼ်းမႃးၶဝ်ႈႁူမ်ႈၼမ်သုတ်း 80,000 ၵူၺ်း ဝႃႈၼႆသေတႃႉ ၵူၼ်းမႃးၶဝ်ႈႁူမ်ႈၵိုၼ်းၶွၼ်ႈၼမ်ထိုင် 200,000 ပၢႆ။ ဝၢႆးလင်တႄႇပၢင်ပွႆး မွၵ်ႈၶိုင်ႈၸူဝ်ႈမူင်းၵေႃႈ ၵူၼ်းယဵပ်ႇၵၼ်တၢႆ။ သုၼ်ၸတ်းပွင်ၵၢၼ်ၾၢႆႇၸွႆႈထႅမ်ၵူၼ်းထူပ်းၽေး သၽေႃးဝ ပိုၼ်ၽၢဝ်ႇဝႃႈ မီးၵူၼ်းတၢႆထိုင် 121 ၵေႃႉ ဝႃႈၼႆ။ ပလိၵ်ႈၵုမ်းပၢင်ပွႆး ၶျီႇလႃႇမေႃႇလႃႇ လၢတ်ႈတီႈသိုဝ်ႇၶၢဝ်ႇၸိုင်ႈမိူင်းဝႃႈ ပဵၼ်ယွၼ်ႉၵူၼ်းၵိုၼ်းၼႃႇလႄႈ တီႈယူႇမၼ်းၵႅပ်ႈပႅတ်ႈသေ ထိုင်တီႈယဵပ်ႇၵၼ်တၢႆ ဝႃႈၼႆ။ ၸွမ်ၽွင်းလူင်မိူင်းၵလႃးဢိၼ်းတီးယႃး ၼႃႇရိၼ်ႇတရႃႇ မူဝ်ႇတီႇတႄႉ ပိုၼ်ၽၢဝ်ႇဝႃႈ တေၸွႆႈထႅမ်ပၼ်ၶိုၼ်း တွၼ်ႈတႃႇၵူၼ်းတၢႆၼၼ်ႉ ၼိုင်ႈၵေႃႉ 2,400 တေႃႇလႃႇလႄႈ တွၼ်ႈတႃႇၵူၼ်းမၢတ်ႇၸဵပ်းတႄႉ တေပၼ်ၼိုင်ႈၵေႃႉ 600 တေႃႇလႃႇ ဝႃႈၼႆ။